ႁဵတ်းၸၢင်ႈမဵဝ်း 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 ၸၢင်ႈမဵဝ်း ၸၢင်ႈမဵဝ်း။ ၸုပ်ႈဝႆႉ ၸုပ်ႈဝႆႉ ၸုပ်ႈဝႆႉ။ မိူဝ်ႈၼႆႉ လႆႈၶမ်ႈၼႃႇ ဝၼ်းၵေႃႈမီးၼႃႇ။ 8 ၶမ်ႈၶႃႈ သြႃႇ။ ဢေႃႈ ႁႅင်း မိူဝ်ႈၼႆႉ 8 ၶမ်ႈ ပိူၼ်ႈၵေႃႈ ၵမ်သိင်ႇၼွၼ်းၵျွင်းၵၼ်ႁႃႉ ပေႃး မၼ်းတူၺ်းဢိတ်းၼႃႇ။ 8 ၶမ်ႈလႄႈ မၼ်းပဵၼ်ဝၼ်းပႅတ်ႈၼၼ်ႉၶႃႈၼႃႇ။ ၵူၼ်းၶဝ်ၵေႃႈ မႃးၵၼ်ၵၼ်ၼႃႇ။ တူၺ်းၸွမ်းလူး။ ၼႆႉ ႁဝ်းဝႃႈ ၼွၼ်းၶၢတ်ႇလႄႈ။ ၵေႃႈ ဢမ်ႇၽႂ်မႃးၶႃႈ သြႃႇ။ ပေႃးဝႃႈလႆႈၶမ်ႈ ၼႆႉၵေႃႈ လႅပ်ႈတေမီးၽႂ်မႃးၶႃႈၼႃႇ။ ၵမ်းမိူဝ်ႈၼႆႉ ဝႃႈလႆႈၶမ်ႈၵေႃႈ 8 ၶမ်ႈၶႃႈ။ 8 ၶမ်ႈၼေႃႈ။ ၸႂ်ႈ။ မိူဝ်ႈၼႆႉ ဝၼ်းပႅတ်ႇလူးၼႄႇ။ ဢေႃႈ ၸိူင်ႉၼၼ်ၶႃႈႁႃႉ။ ပႅတ်ႇလူးၼႄႇ 16 ၼႆႉ ယူႇတၢင်းတူၵ်းၵႂႃႇ ၼႃႈၵႃးၼႆႉ 16 ၼႆႉ ယူႇတၢင်းတူၵ်းၼႃႇၼႄႇ။ ပေႃး 27 ၼႆႉ ယူႇတၢင်းဢွၵ်ႇ 34 ၼိူဝ် 5 တႂ်ႈၼႆႉ 5 ၼႆႉ ၼႃႈၵႃး ယူႇတၢင်းတႂ်ႈ။ မိူဝ်ႈၼႆႉ တူၺ်းၼႆႉ ၵူၼ်းၼႆႉ တေမႃးသၢမ်သီႇၵူႈၼႆႉၼႄႇ။ ဢေႃႈ မိူဝ်ႈၼႆႉၶႃႈ မႃးယဝ်ႉၵေႃႈၶႃႈ ၼႆႉသြႃႇ မႃးယဝ်ႉၵေႃႈၶႃႈ။ မႃးၶႃႈ မႃးၶႃႈ ၶဝ်ႈမႃးၼင်ႈၶႃႈ။ မႃးသူ ၼင်ႈလႄႈ။ ဢိူဝ်ႈ ယူႇဝၢၼ်ႈလႂ်ၵၼ်ၼႃႇ။ ယူႇဝၢၼ်ႈထုင်ႉပူင်းၶႃႈ။ တွင်းၶႃႈ ယၢမ်ႈႁၼ်ၼႃႇ။ ဢေႃႈ ယၢမ်ႈႁၼ်ၶႃႈ။ ဢေႈ ၼွင်ႉၼႆႉလူး။ ဢေႃႈ မိူၼ်ၵၼ်ၶႃႈ ႁဝ်းၶႃႈပဵၼ်ၽူဝ်မေးၶႃႈၼႃႇ။ ဢူဝ်ႈ ၵၢမ်ႇလီၸႂ် မႂ်းၵၢမ်ႇလီၼႃႇ။ ၵၢမ်ႇႁၢႆႉလူး မႃးထၢမ်သြႃႇဢဝ်ၼႃႇၼႃႇ။ ၵၢမ်ႇလီဢႃႈ ၼွင်ႉဢိူၺ်း ၵၢမ်ႇႁၢႆႉၼႃႇ မိူဝ်ႈလဵဝ်ၼႆႉၼႃႇ။ မီးလွင်ႈသင်ထၢမ်မႃးတူၺ်းလူး။ ၼွင်ႉဝၢၼ်ႈလႂ်။ ႁဝ်းၶႃႈၶႂ်ႈမီးလုၵ်ႈၵေႃႈ မီးလႆႈသေပွၵ်ႈၶႃႈၼႆႉ။ ၶႃႈၶႂ်ႈလႆႈၽႃႇၽႄ။ မၼ်းၵႅင်ႈ ဢူဝ်ႈ ၵႆႉမိူဝ်းႁိူၼ်း ၵၢင်ၶမ်ႈၵၢင်ၶိုၼ်းၼၼ်ႉ ႁိုဝ်ဝႃႈ ၵေႃႈၼွၼ်းတီႈပိူၼ်ႈသေသေ။ ဢေႃႈ မၼ်းပေႃးၶႂ်ႈမႃးႁိူၼ်းၶႃႈၼႆႉ။ ၼၼ်ႉတေထိုဝ်မီးလုၵ်ႈလႆႈ။ ၼၼ်ႉၵေႃႈၼေႃႈ ဝၼ်းသင်ၼႆႉ ဝၼ်းသင်။ ဝၼ်းဢႃးတိတ်ႉၶႃႈ။ ဢႃးတိတ်ႉ ဝၼ်းၼိုင်ႈၼေႃႈ။ ၸႂ်ႈလူး။ ဝၼ်းတၼင်းၼူၺ်ႇၶႃႈ။ ၵိူတ်ႇမိူဝ်ႈလႂ်ၼႄႇ ၵိူတ်ႇမိူဝ်ႈလႂ်မွင်း။ ၵိူတ်ႇမိူဝ်ႈ 12 မွင်းၶႃႈ။ ၵၢင်ဝၼ်းၼႃႇ ၵၢင်ၶိုၼ်း။ ၵၢင်ဝၼ်း ၸႂ်ႈလူး။ ၵိူတ်ႇ 12 မွင်းၵၢင်ၶိုၼ်း။ ၼမ်ႉႁူၼႆႉ မၼ်းထိုၵ်းၵၼ်ဢူင်ၼႃႇ။ ၽီထွတ်ႈၽီမျၢတ်ႈ ၶႂ်ႈမႃးယူႇၸွမ်းႁူၼႆႉ ပေႃးဢၼ်ၼွင်ႉၼႆႉ မႃးယူႇလႆႈဢိူဝ်ႈ။ ၸၢႆးၼႆႉ မႃးယူႇဢမ်ႇလႆႈၼႃႇ၊ မၼ်းပဵၼ်ၵူၼ်းၵိၼ်ၽီၼႆႉ မၼ်းၼႃႇ။ လႄႈ ၽီၵိၼ်ၵူၼ်းၶႃႈ။ ၵူၼ်းၵိၼ်ၽီၼႆႉ။ ဢေႃႈ ၸင်ႇဝႃႈ ၶဝ်ဢမ်ႇမီးလုၵ်ႈသေပွၵ်ႈၼႃႇ မၼ်းၵိၼ်ၽီၼေႃႈ။ ဢိူဝ်ႈ ၼၼ်ႉဝႆႉၼႃႇ။ ႁမ်ႉႁေႉ ၶႂ်ႈမီးလုၵ်ႈၵေႃႈ မၼ်းၵေႃႈလူဝ်ႇ ဢေႃႈၶႃႈ တႃႇတေလႆႈတူၺ်းလၢႆးမိုဝ်းၼႆႉၵေႃႈ ႁႂ်ႈၶျႃႉၵုင်ႇသြႃႇဢိတ်းၼိုင်ႈၶႃႈၼေႃႈ။ ဢေႃႈ သြႃႇ သြႃႇၼႆႉၶႃႈ။ ၼႆႉၼႆႉ ၵုင်ႇသြႃႇ။ ၸိူဝ်းလႂ်ၶႃႈ။ ဢူဝ်း သြႃႇတီႈလႂ်ဢႃႈ တူၺ်းၸိူဝ်းၼႃႇ။ ပေႃးဢမ်ႇမီးဢႃႈ မိူဝ်းၸွင်ႇဝႆႉမႃးမႂ်ႇ မၼ်းမႃးလႆႈ။ ဢူဝ်း ၸိူင်ႉၼႆၵေႃႈၺႃး။ ၼႆႉလႄႈ ၼမ်ၵေႃႈဢမ်ႇဝႃႈၶႃႈၼေႃႈ။ ၼႆႉၸွႆႈလိူဝ်။ ဢေႃႈၶႃႈ ဢေႃႈၶႃႈ သြႃႇၶႃႈၼေႃႈ။ ယိင်းသၢႆႉၸၢႆးၶႂႃဝႃႈ မႃးၶွၼ်ၶႂႃ။ သြႃႇ ၼႆႉၶွၼ်သၢႆႉဢိူဝ်ႈ။ ၼႆႉၶွၼ်ၶႂႃ။ ၼႆႉၶွၼ်သၢႆႉ။ ၼႆႉမၼ်းၶႂႃၶဝ်ယူႇတၢင်းၼႆႉ။ ဢေႃႈ ဢေႃႈၶႃႈ။ ထဵင်ၶဝ်ထႅင်ႈၶႃႈ။ ၶႃႈ ၶႃႈ။ ပေႃးဢမ်ႇၼပ်ႉထိုဝ် လူဝ်ႇမႃးတူၺ်း။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပဵၼ်ၶွၼ်သၢႆႉၶႃႈ။ ၶွၼ်ၶႂႃၼႆႉ။ ႁဝ်းတူၺ်းလီလီၶႃႈလႄႈ။ မၼ်းပေႃးဢွၵ်ႇလၢႆးမိုဝ်းၼႆႉၶႃႈ တူၺ်းသၢႆႉၵေႃႈ ဢမ်ႇပဵၼ်သင်မႃး။ သြႃႇလႄႈ မူႇၼႆႉ လူမ်းလူင်ၼႃႇ သြႃႇ။ လၢႆးမိုဝ်းမၼ်းၶတ်းၼႃႇၶႃႈ သြႃႇ။ လီလႄႈ လီလႄႈၶႃႈ သြႃႇ။ လၢတ်ႈဝႃႈၵေႃႈ လႆႈပႂ်ႉထႅင်ႈ 10 ပီ။ လူဝ်ႇလႆႈပႂ်ႉ 10 ပီၼႆႉ တႃႇတေမီးလုၵ်ႈၼႆႉ။ ပေႃးၶဝ်တေလၢတ်ႈ ႁင်းလီ မႃးၸွမ်းၵၼ်။ ဢေႃႈၶႃႈ။ ၶိုမ်ၸႂ်ၼိူဝ်ႉၵူႈၵၼ်။ ဢေႃႈၶႃႈ။ ၵူႈၵေႃႉလဵဝ်ၼႃႇ။ ဢေႃႈၶႃႈ။ ၼၼ်ႉၼႃႇ။ မီးလၢႆၵူၼ်းယိင်းလူး။ ၽၢႆႇသၢႆႉ ၽၢႆႇၶႂႃၶႃႈ။ ၽၢႆႇသၢႆႉဢႃႈ ယိင်းသၢႆႉ ၸၢႆးၶႂႃ။ သၢႆႉၼႆႉ ပၼ်ႇၽၢႆႇၶႂႃ။ ဢူၼ်ႈ ဢူၼ်ႈ ဢူၼ်ႈ။ ႁိူၺ်း ဢၢႆႈၼွင်ႉမႃးထုၵ်ႇၵၼ်ၼႃႇ ၼႂ်းၶူးယူႇတၢင်းၼႆႉၼႃႇ။ တူၺ်းယဝ်ႉဝႃႈ တူၺ်းထႅင်ႈ ၶႂ်ႈမီးလုၵ်ႈၼႆႉ လုၵ်ႈပဵၼ်ႇၽူဝ်ၼႃႇ။ ပေႃးၼၼ် တေထုၵ်ႇၸႂ်ၼႃႇၶႃႈ လွင်ႈပဵၼ်ႇၽူဝ်။ လုၵ်ႈပဵၼ်ႇပႆလႃႈ လုၵ်ႈပဵၼ်ႇၵမ်းလဵဝ်ၼႆႉ ၽူဝ်ၼႆႉ။ မၼ်းၼႃႇ ၼင်ႈၶဝ်ၼင်ႈ ၸမ်ၸမ် ၵႆႉၸမ်ၸမ် ပႆၶႃႈၼႆႉၵၼ်။ ၼႆႉ ႁိုင်ၼၢၼ်းႁၢင်ႈၼႆႉ တႃႇလဵဝ်ၼႆႉ ႁူပ်ႉၵၼ်ၼႃႇ ပႆႇလႆႈလၢတ်ႈတေႃႇၵၼ်ၼႆႉၼႃႇ။ တေၸပ်းမႆႉၸပ်းမိုဝ်း တေၸပ်းဢႃႈ တႃႇလဵဝ်ၼႆႉ။ မိူဝ်ႈၸဵၼ်ႇၸႃႇတူၺ်းလီလီၼႃႇ။ ဢေႃႈ ဢေႃႈ ဢေႃႈၶႃႈ။ လွႆးလွႆးၼေႃႈ။ ၵေႃႈ မီးၼႃႈ ဢေႃႈၶႃႈ မီးႁၢင်ႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ တေယွၼ်းမိူဝ်းၵွၼ်ႇၶႃႈ။ မိူဝ်းလွႆး။ ပေႃးၼၼ်ၵေႃႈ လူဝ်ႇမိူဝ်းပဵၼ်ႇၽူဝ်ယဝ်ႉ ပေႃးၼၼ်တႄႉ။ ပေႃးသူပဵၼ်ႇၽူဝ် ယၢမ်းမႂ်ႇမႃး။ ၵေႃႈလႆႈမႃးၶႃႈ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ ဢေႃႈ မႂ်ႇသုင်ၶႃႈ ၵူႈသြႃႇ ယူႇလီၵိၼ်ဝၢၼ်ၶႃႈၼေႃႈ။ ယူႇလီ ယူႇလီ။ ဢေႃႈ ႁၢင်ႈလီၼေႃႈ။ ႁၢင်ႈလီၼႆၶႃႈ။ သြႃႇ သြႃႇ။ လုၵ်ႉတီႈလႂ်မႃးၼႄႇ။ လုၵ်ႉဝၢၼ်ႈယဵၼ်ဢေႃႈ။ တႄႉ မႃးႁဵတ်းသင်ၼႆႉ လူဝ်ႇႁၢင်ႈၼႆႉ လူဝ်ႇႁၢင်ႈမႃးၼႆႉ။ ဢေႃႈ မိူဝ်ႈလဵဝ် ၶႂ်ႈတူၺ်းလၢႆးမိုဝ်းတီႈပူႇသြႃႇဝႃႈ။ ဢေႃႈ မႂ်းတေမႃးယွၼ်းတူၺ်းလၢႆးမိုဝ်းၵဝ်၊ ၵဝ်ဢေႃႈ လူဝ်ႇယွၼ်းတူၺ်းလၢႆးမိုဝ်းမႂ်း။ ၵေႃႈၶႃႈတေမႃးၼႄလၢႆးမိုဝ်းႁႂ်ႈပူႇသြႃႇတူၺ်းဝႃႈၼႆၶႃႈ ၶႃႈဝႃႈၼႆ။ ႁၼ် တူၺ်းၽၼ်းမေးၵေႃႈလႆႈၼႃႇ၊ တူၺ်းၽၼ်းမေးၵေႃႈလႆႈ။ သူမႃးမီးလွင်ႈသင်ၼႄႇ။ ဢေႃႈ ဢဝ်ၶႃႈတေႁဵတ်းပၢႆးပၢင်ၶႅၵ်ႇ ၵူပ်ႉၵူႈ ၵေႃႈလႄႈ တေလိူၵ်ႈဝၼ်းလႂ်လီၼႆၶႃႈ ၵေႃႈဝႃႈ ၵေႃႈလႄႈ ၶိုၼ်းမႃးယွၼ်းထၢမ်တူၺ်းတီႈပူႇသြႃႇ။ ဝူၼ်ႉလီဢႃႈဝႃႈ ဢၢႆႈၼွင်ႉဝူၼ်ႉလီ။ လႄႈ ပူႇသြႃႇတေတူၺ်းပၼ်လႆႈၶႃႈၼေႃႈ။ ဢေႃႈၶႃႈ တူၺ်းလၢႆးမိုဝ်းၼႆႉ မၼ်းမီးၵုင်ႇသြႃႇဢိတ်းၼိုင်ႈၶႃႈၼႆၶႃႈ။ တႄႉၵေႃႈ ၵႃႈႁိုဝ်ၼႆႉ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈၶႃႈ ဢဝ်ၼမ်ႉၸႂ်ဝႃႈၶႃႈ။ ဢေႃႈ ၸေႇတၼႃႇၼေႃႈ။ ပေႃးဝႃႈႁဝ်းပဵၼ်ပူႇသြႃႇၼႆႉ ႁဝ်းယိပ်းငိုၼ်းဢမ်ႇလႆႈ။ ယုမ်ႇယမ်ပူႇသြႃႇၶႃႈဢေႈ။ ၶႃႈၵေႃႈယုမ်ႇ ယုမ်ႇယမ် မၼ်းတိုၼ်းယမ်မၼ်းၼႆႉၼႃႇ။ ၶႃႈ ၵေႃႈလႄႈ ၶႃႈယွၼ်းၵၼ်ႇတေႃး တႃႇတူၺ်းပၼ်ၼေႃႈၶႃႈ 5 ၶၼ်ၶႃႈ။ လီယဝ်ႉ လီယဝ်ႉ။ ဢေႃႈ ၼၼ်ႉၶႃႈၼေႃႈ။ လႆႈတူၺ်းလၢႆးမိုဝ်းဢိတ်းလူး။ ဢေႃႈ တိုၵ်ႉပဵၼ်ၵူၼ်းလီမႃးၼႃႇ။ ဢေႃႈ ပဵၼ်ၸူၼ်ၼႃႇ မႃးသူင်ႇသႂ်ႇၼႆႉ။ ဢူဝ်း ၶႃႈဢမ်ႇလႆႈပဵၼ်ၸူၼ်။ တူၺ်းၼႃႈႁဝ်းတီႈလူး။ မႂ်းၵိူတ်ႇယၢမ်းၶီႈလၵ်ႉလူးၼႆႉ။ မၼ်ႈၸႂ်ၶႃႈယူဝ်ႉ ပူႇသြႃႇ။ ယၢမ်းလၵ်ႉ တူၺ်းပၼ်လီလီၶႃႈလူး။ တူၺ်းလီၼႆႉ မႄႈမႃးၵေႃႈတူၺ်းႁႂ်ႈလီလႄႈၼႆႉ။ ၵဝ်ႁေႃးၸွမ်းဢၼ်လၢႆးမိုဝ်းမႂ်းပဵၼ်မႃးၼႆႉ။ ၶႃႈဢမ်ႇလႆႈလၵ်ႉၶႃႈလူး။ မႂ်းလၵ်ႉ မႂ်းႁွႆးမိုဝ်းမႂ်းလၵ်ႉၶူဝ်းပိူၼ်ႈၼၼ်ႉ ပႆႇမူတ်းၼႃႇ။ မိူဝ်ႈၸဝ်ႈၶွင်မၼ်းယူႇၶႃႈၵေႃႈ ၵေႃႈၵႂႃႇႁိမ်ၶဝ်မႃးၵႃႈၼႆႉၶႃႈလႄႈ။ လၢႆၵေႃႉ မႄႈၼႆႉ လၢႆၵေႃႉ ဢဝ်ပိူၼ်ႈမႃးပႅတ်ႈထႅင်ႈၼႆႉ။ ၵေႃႉလဵဝ်ႁႃႉ ၵေႃႉလဵဝ်ႁႃႉ။ ၵေႃႉၼႆႉ ၵေႃႉလဵဝ်ႁႃႉ။ မၼ်းဝႃႈၸႂ်ႈ လၢတ်ႈသိုဝ်ႈသိုဝ်ႈႁႃႉ ပေႃးလႅၼ်တူၺ်းဢမ်ႇလႆႈၵၼ်ၼႃႇ။ ၶႃႈဢမ်ႇလႆႈလႅၼ်ၶႃႈ။ ယႃႇပေဝႆႉ ယႃႇပေႁဵတ်းၼႃႇ။ ဢၼ်ၶႃႈလဵဝ် ၵေႃႉၼႆႉ ၵေႃႉလဵဝ်ႁႃႉ။ ဢၼ်တီႈပူၼ်ႉမႃးလူး။ မီးႁႃႉ မီး။ မၼ်းဢွၵ်ႇယူႇ မၼ်းဢွၵ်ႇယူႇ။ ၵေႃႈၶႃႈဢမ်ႇလႆႈဢဝ်ႁႃႉလူး။ ဢဝ်မႃးယူႇၸွမ်းႁိူၼ်းၸွမ်းယေးၸိူဝ်းၼၼ်ႉၼႆႉ ဝႆႉလၢႆမူတ်းဢႃႈ။ မီးၶႃႈ မီး။ လၢတ်ႈသိုဝ်ႈသိုဝ်ႈဢေႃႈ။ လၢတ်ႈသိုဝ်ႈၶႃႈၼႃႇ။ ပူႇသြႃႇ တူၺ်းပၼ်ၶႃႈလီလီၼႆၶႃႈ။ ၼိူဝ်ၸိူဝ်းၼၼ်ႉလူးဢေႈ။ ၶႃႈမီး။ ႁိူၺ်း ပူႇသြႃႇၼႆႉ ယင်းတတ်းမႅၼ်ႈၵူႈၵမ်းဝႃႈ။ ႁီႈႁီႈၼႆႉ။ မီးဢႃႈ မၼ်းတိုၼ်းမီး။ မီးလုၵ်ႈၵေႃႈ မေႃလဵင်ႉတူၺ်းလုမ်းလႃးဢဝ်ၼႄႇ။ ၸင်ႇဝႃႈႁိုဝ် ၸႂ်ႈၶႃႈယဝ်ႉ ၶႃႈဢမ်ႇမီးၶႃႈ။ တႄႉ ပေႃးဢဝ်တင်းဢၢႆႈၼွင်ႉၼႆႉတႄႉ ၵၢမ်ႇမႆႈလီဢိူဝ်ႈ။ ဢေႃႈ ဢၢႆႈၼွင်ႉၼႆႉ တေၵၢမ်ႇႁၢႆႉ။ ပဵၼ်ၸိူင်ႉႁိုဝ် တေၵၢမ်ႇႁၢႆႉၼႃႇ။ ၵေႃႈမႂ်းႁူႉၼႂ်းၸႂ်မႂ်းလီၼႄႇ ၼႄႇ မႂ်းႁူႉၼႂ်းၸႂ်မႂ်းလီၼႃႇ။ မႂ်းႁၵ်ႉပိူၼ်ႈၼႆႉ မိူဝ်ႈႁၼ်မႂ်းမႂ်ႇ ပေႃးႁိုင်မႃး မႂ်းဢမ်ႇဢဝ်ပိူၼ်ႈၼႃႇ။ သူမီးလၢႆၵေႃႉၼႄႇ။ ဢေႈ သူၵေႃႈတေမီးၼႄႇ ပုၵ်ႉသလႃႇမၼ်းတၵ်ႉဝႃႈႁဝ်း။ ပုၵ်ႉသလႃႇမၼ်းလၢတ်ႈဢွၵ်ႇၸိူင်ႉၼႆလႃႇႁႃႉ။ ဢူၺ်း ၵႃႈမူႇလၢတ်ႈၵၼ်လွင်ႈႁဝ်း ဢၼ်ၼႆႉပၼ် ထဵင်ၵၼ်မိူဝ်း ထဵင်ၵၼ်တီႈႁိူၼ်း ၸွင်ႇတေတူၺ်း။ ဢေႃႈ တူၺ်းဢႃႈ တူၺ်းဢႃႈ တူၺ်းဢႃႈ။ ပေႃးတူၺ်းၵေႃႈတူၺ်း ပေႃးဢမ်ႇတူၺ်းၵေႃႈတူၺ်း။ ဢေႃႈၶႃႈ ဢဝ်ၼႆႉၵႂႃႇလူး ႁဵတ်းၵူၼ်းလီဢိတ်းၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ပေႃးဢမ်ႇႁဵတ်းလီလၢင်းလၢင်းၼႆၼႆႉ ဢမ်ႇလႆႈ ဢမ်ႇလႆႈ ဢမ်ႇလႆႈ။ ဢေႃႈ ၸွင်ႇယၢမ်ႈဢဝ်ၵူၼ်းထဝ်ႈၶၢမ်ႈတၢင်းႁေ ပေႃးၼႃႇ ၸွင်ႇယၢမ်ႈၸွႆႈႁႃႉ။ ဢေႃႈ ၸိူင်ႉၼၼ်တႄႉၶႃႈ ပႆႇယၢမ်ႈၸွႆႈၶႃႈ။ လုၵ်ႈဢွၼ်ႇတူၵ်းၼမ်ႉၵေႃႈ ဢမ်ႇယၢမ်ႈၸွႆႈ။ ဢမ်ႇယၢမ်ႈၸွႆႈၶႃႈ။ ႁၼ်လၢႆလၢႆမႃးၼႆႉ ၽီမရၼ တၢႆၵိူတ်ႇယဝ်ႉၼႆႉ မႃးၼႆႉ။ ဢေႃႈ လႆႈမႃးၵိူတ်ႇပဵၼ်ၵူၼ်းၸၢတ်ႈၼႆႉ ႁဵတ်းလီၼႆႉ။ တႃႇၶႃႈတေလီ တေလႆႈႁိၽွင်ႈၶႃႈၼၼ်ႉ။ ၵၢမ်ႇသိၼ်ႁႃႉ။ ဢေႃႈ။ တၢင်းလဵဝ်ၼႆႉ မၼ်းၵၢမ်ႇလႆႈႁေသဵင်ႈ။ ဢေႃႈ။ ပေႃးဢဝ်ထၢၼ်ႈၼႆႉမႃး ၼိုင်ႈတူၺ်းမၼ်း ၼိုင်ႈႁၢႆႉတိၵ်းတိၵ်း။ ဢေႃႈ။ ၵၢမ်ႇၵေႃႈ ၼိုင်ႈတူၺ်းမႃး ဢေႃႈ ၼႆႉ မၼ်းၶႂ်ႈယူႇမိူင်းၵူၼ်းဢႃႈ။ ဢေႃႈၶႃႈ ဢေႃႈၶႃႈ ဝႃႈၼႆၶႃႈၼေႃႈ။ ဢေႃႈ။ ၼႆႉလႄႈ ဢၼ်ၼွင်ႉ သြႃႇ မေးၶႃႈၼႄႇ။ သြႃႇၶဝ်တေတူၺ်းသူၼႆႉ။ တူၺ်းလႄႈ တူၺ်းလႄႈ။ သြႃႇ။ ၼွင်ႉၼႆႉပဵၼ်ၵူၼ်းလီၼေႃႈ။ မီးငိုၼ်း မီးငိုၼ်းမီးၶမ်းၵေႃႈ သူင်ႇပၼ်ပေႃႈပၼ်မႄႈၼႃႇ။ တူၺ်းၼၼ်ႉလႄႈ ဢူၺ်း တႄႉၼႃႇ ၸႂ်ၵေႃႈဢမ်ႇၼမ် ႁၵ်ႉလဵဝ်ၸႂ်လဵဝ်ၼႆႉ။ တႄႉႁၵ်ႉပၼ်ဢွၼ်ၽီ။ ယိပ်းမိုဝ်းသူတိၵ်းတိၵ်းၼႆႉ သူၵေႃႈ။ မီးလုၵ်ႈမႃးၼႆၶႅၼ်း လုၵ်ႈၵိၼ်ၼူမ်းဢိမ်ႇၼႃႇၼႃႇ။ ဢေႃႈ။ ပေႃးဝႃႈသူဢိူၺ်း တိုၼ်းၵိၼ်ဢိမ်ႇမႃး လီလီ ၼွင်ႉၼႆႉလီတႄႉၼႃႇ။ ၼွင်ႉၼႆႉလီၼႃႇ။ လီၵူႈၸိူဝ်ႉၵူႈမဵဝ်းဢႃႈ။ ဢေႃႈ ဢမ်ႇၶႂ်ႈလၢတ်ႈၼမ်ဢႃႈ။ လၢႆးဝႃႈ။ ပေႃးသူ တူၺ်းတိၵ်းတိၵ်းၼႆႉ မၼ်းၸႂ်ႈလၢႆးဢႃႈသူဢႃႈ။ ပေႃးသူတူၺ်းတီႈပူႇသြႃႇၼႆႉတိၵ်းၼႃႇ။ ပေႃးႁဝ်းတူၺ်းတီႈပူႇသြႃႇၼႆႉတိၵ်း ႁဵတ်းမႃးၼႆႉ ႁဝ်းသွင်ၵေႃႉ တေဢမ်ႇလႆႈၵူပ်ႉၵူႈၵၼ်ယဝ်ႉဢႃႈ။ မၼ်းၸႂ်ႈလၢႆး တႃႇမိူဝ်ႈဢႃႈ တူၵ်းၼႃႇသူမႃးလီမူတ်းဝႃႈ တူၵ်းၼႃႇႁဝ်းဝႃႈ ဢၼ်လႂ်ၵေႃႈဢမ်ႇလီ ဢၼ်လႂ်ၵေႃႈဢမ်ႇလီဢႃႈ။ ၵေႃႈႁေႃးၸွမ်းမၼ်း တေပဵၼ်မႃးလူး။ မၼ်းၸႂ်ႈၸိူင်ႉႁိုဝ်လႃႇ ပူႇသြႃႇ ပူႇသြႃႇမၼ်း မိူဝ်ႈလႂ်သူ မိူဝ်ႈလႂ်သူ ၸႂ်ႈလၢႆးယူႇၼႃႇ။ ယႃႇၸၢင်ႈ ယိၼ်းၸူမ်းထိုင်ၵူႈၵေႃႉ တီႈၶဝ်ႈမႃးပၼ်ႁႅင်း ၼင်ႇႁိုဝ် ၼင်ႇႁိုဝ်တေလႆႈႁၼ် ၸိူင်ႉပွတ်းႁဝ်းၶႃႈ ၵူႈတွၼ်ႈတွၼ်ႈၼၼ်ႉ ႁႂ်ႈၵူတ်း